မႂ်ႇသုင်ပီႈၼွင်ႉႁဝ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးတႆးၵေႃႉၵေႃႉၼိုင်ႈၶႃႈၼႃႈ ပီႈၼွင်ႉႁဝ်းၼႃႈ ႁႂ်ႈလၢတ်ႈၼႄပၼ်ဝႃႈ ပႅတ်ႉထရီႇႁဝ်းၼၼ်ႉ ပေႃးဝႃႈမၼ်းၶျၢတ်ႉၾႆးႁိုဝ် ဢမ်ႇၶျၢတ်ႉၾႆးၼႆ မၼ်းတေလႆႈတူၺ်းၸိူင်ႉႁိုဝ်ၼႆၶႃႈဝႃႈၼႃႈ ပီႈၼွင်ႉၶႃႈၼႃႈ။ ၶႃႈၵေႃႈယၢမ်ႈလၢတ်ႈပီႈၼွင်ႉၶဝ်ယဝ်ႉၶႃႈၼႃႈ ၵူၺ်းၵႃႈ ၸိူင်ႉဝႃႈၶႃႈၼေႃႈ ဝီႇတီႇဢူဝ်ႇႁဝ်းၶႃႈၵေႃႈ ႁမ်ႉၼမ်ၼမ်သေယဝ်ႉ ဢၼ်တၢင်းလင်ၵေႃႈ ႁမ်ႉဢမ်ႇလႆႈတူၺ်းၵၼ်ၼႆၶႃႈၼေႃႈ။ ဢေႃႈ ပဵၼ်ၼင်ႇၶႃႈ ပီႈၼွင်ႉၶႃႈ ၶႃႈတေမႃးလၢတ်ႈၼႄတင်းၵမ်းၶႃႈၼႃႈ။ ဢၼ်ၶျၢတ်ႉ ဢၼ်ၸၢမ်းပႅတ်ႉထရီႇၼႆႉ မၼ်းတေမီးသွင်ဢၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ မၼ်းတေမီးပႅပ်ႇၸၢမ်းႁႂ်ႈႁၼ်ထိုင်ၸိုၼ်းတၢင်းၼႂ်းၵေႃႈလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ မၼ်းတေမီးပႅပ်ႇထမ်ႇမတႃႇ ထမ်ႇမတႃႇ ဢၼ်ၸိူင်ႉၼၼ်ၶႃႈၼႃႈ။ ဢေႃႈ ၼႆႉၵေႃႈ ပေႃးၽႂ်ပဵၼ်ၶျၢင်ႈ ပေႃးၽႂ်မေႃမီးလူတ်ႉမီးၵႃးၼႆၵေႃႈ ၼႃႈၸႃႉမီးၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၶႃႈ ဢဝ်ၸိူင်ႉၼႆၶႃႈၼႃႈ။ ၶႃႈတေမႃးၸၢမ်းၼႄတင်းသွင်ဢၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼၼ်ႉသုတ်းတႄႉ ႁဝ်းတေလႆႈသတၢတ်ႉလူတ်ႉႁဝ်းၵွၼ်ႇၼႃႈ ပီႈၼွင်ႉၶႃႈၼႃႈ။ ယႃႇလိုမ်းၶႃႈၼႃႈ သတၢတ်ႉလူတ်ႉၵွၼ်ႇၶႃႈၼႃႈ။ ယဝ်ႉၵေႃႈ မၼ်းတေမီးမီႇတႃႇၼႆႉၶႃႈၼႃႈ မၼ်းတေမီး 600 ႁိုဝ် 200 ႁိုဝ် 20 ၼႆၶႃႈ ပီႈၼွင်ႉၶႃႈၼႃႈ။ ဢဝ်မႃးယူႇၵႂႃႇ 20 ၶႃႈၼႃႈ။ ဢေႃႈ ဢဝ်မႃးယူႇၵႂႃႇတီႈ 20 ၼၼ်ႉၶႃႈၼႃႈ။ ယဝ်ႉၵေႃႈ ၸၢမ်းမႃးၸိမ်ႈတူၺ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ႁဵတ်းသင်လႄႈ ႁဝ်းဝႆႉၵႂႃႇ 20 ဝူၼ်ႉၼႆ ၸိုင် ပႅတ်ႉထရီႇႁဝ်းၼႆႉ မၼ်းမီး 12 ဝူၼ်ႉၶႃႈၼႃႈ ပီႈၼွင်ႉၶႃႈၼေႃႈ။ ႁဝ်းတေလႆႈဢဝ်ၼမ်ႁႂ်ႈ 12 ဝူၼ်ႉၼၼ်ႉၶႃႈၼႃႈ။ ပေႃးဝႃႈႁဝ်းဢဝ်ၵႄႇၵႂႃႇ 12 ဝူၼ်ႉ မႃးသႂ်ႇလႄႈ ၵမ်းၵေႃႈ မၼ်းၶျွတ်ႉၵေႃႈ ၵူဝ်မီႇတႃႇႁဝ်းၼၼ်ႉ တေၵွႆၶႃႈၼႃႈ ပီႈၼွင်ႉၶႃႈၼေႃႈ။ ယွၼ်ႉၼၼ် ဢဝ်ဝႆႉတီႈ 21 ၶႃႈၼႃႈ။ ၼႆၶႃႈ ပီႈၼွင်ႉၶႃႈ ပေႃးဝႆႉ 20 ၵေႃႈ မႃးၸိမ်ႈတူၺ်းၶႃႈ ၼႆၶႃႈ။ ပေႃးဝႃႈမၼ်းတေ ပေႃးဝႃႈမၼ်းၶျၢတ်ႉၼႆ ပေႃးဝႃႈမၼ်းၶျၢတ်ႉၶဝ်ႈ ၾႆးၶျၢတ်ႉၶဝ်ႈ ပေႃးဝႃႈမၼ်းတေမီး 13 ထိုင် 14 ပုၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ ထိုဝ်ဝႃႈလီၼႃႇ ၶႅမ်ႉၼႃႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆၶႃႈ ၼႆႉတေမီး 14 ပၢႆၶႃႈၼႃႈ။ ဢူဝ်ႈ ထိုဝ်ဝႃႈၶျၢတ်ႉၶဝ်ႈၶႅမ်ႉၼႃႇၶႃႈၼႃႈ။ ပေႃးမၼ်းဢမ်ႇၶျၢတ်ႉ ပေႃးမၼ်းဢမ်ႇၶျၢတ်ႉ ပေႃးဝႃႈၼႆ ၸိုင်မၼ်းတေမီး 12 ၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ 12 ပၢႆၶႃႈၼႃႈ ၼႆၶႃႈၼႃႈ။ ပေႃးဝႃႈမၼ်းၶျၢတ်ႉ မၼ်းတေမီးထိုင် 14 ႁိုဝ် 14 ပၢႆ 13 ႁိုဝ် 13 ပၢႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ မၼ်းတေလႆႈဢမ်ႇတႅမ်ႇၵႂႃႇ 13 ၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးၾႆးမၼ်းၶျၢတ်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸၢမ်းထႅင်ႈဢၼ်ၶႃႈ ပီႈၼွင်ႉၶႃႈၼႃႈ။ ၶႃႈတေမႃးၸၢမ်းၼႄပီႈၼွင်ႉၶဝ်ထႅင်ႈဢၼ်ၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈပဵၼ် ၶိုၼ်ႈမႃးထႅင်ႈလေႇဝႄႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၶိုၼ်ႈမႃးထႅင်ႈလေႇဝႄႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ မၼ်းပဵၼ်တူဝ်ၸၢမ်းႁူႉႁႂ်ႈထိုင်ၼႂ်းဝႃႈ ပႅတ်ႉထရီႇၼၼ်ႉ လီဢမ်ႇလီၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈ ဢၼ်ၼႆႉတႄႉ ၶႃႈၵေႃႈဢမ်ႇလၢတ်ႈၼႄၶႃႈၼႃႈ။ မၼ်းတေ ဢၼ်ၼႆႉၶႃႈ ဢၼ်ၼႆႉမၼ်းႁူႉထိုင်ဝႃႈ မၼ်းမီးလၢႆပိူဝ်ႇသႅၼ်ႉယဝ်ႉ ၶႃႈၽႅၼ် ၶႃႈ CCA ဢီႈသင် မၼ်းလၢတ်ႈၼႄမူတ်းၶႃႈၼႃႈ ပီႈၼွင်ႉၶႃႈၼေႃႈ။ ၼႆၶႃႈ ဢၼ်ၼႆႉၵေႃႈ 13 ပၢႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ မၼ်းပဵၼ်ၼႆၶႃႈ ပီႈၼွင်ႉၶႃႈၼႃႈ။ သင်ဝႃႈ ပႅတ်ႉထရီႇႁဝ်း ၶျၢတ်ႉၶျၢတ်ႉၼႆၵေႃႈ ဢဝ်ၸိူင်ႉၼႆၸၢမ်းၼႆၶႃႈၼႃႈ။ ပေႃးမၼ်းတေဢမ်ႇလႆႈတႅမ်ႇမႃး 13 ၼႃႈ ပီႈၼွင်ႉၶႃႈၼႃႈ။ ပေႃးမၼ်းတႅမ်ႇမႃး 13 မၼ်းမီး 12 ပၢႆ ပေႃးဝႃႈၼၼ် ပႅတ်ႉထရီႇႁဝ်းဢမ်ႇၶျၢတ်ႉယဝ်ႉ ၾႆးၼႃႈပတ်းႁဝ်းၵေႃႈတေႁၢင်ႈ ပႅတ်ႉထရီႇၼၼ်ႉၵေႃႈတေၶျူဝ်းၶိုၼ်ႈမႃးၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈပဵၼ်ထႅၵ်ႉၼိၵ်ႉလဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ပၢႆးဝူၼ်ႉလဵၵ်ႉလဵၵ်ႉလွၵ်ႉလွၵ်ႉ ပၢႆးႁူႉလဵၵ်ႉလဵၵ်ႉလွၵ်ႉၼႆၶႃႈၼႃႈ ပီႈၼွင်ႉၶႃႈၼေႃႈ။ ဢေႃႈ သင်ဝႃႈပီႈၼွင်ႉၶဝ်မီး ၶႂ်ႈထၢမ်ဢီႈသင်သေဢမ်ႇဝႃႈၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈ ၶွမ်းမႅၼ်ႉဝႆႉလႆႈၶႃႈ။ မႂ်ႇသုင်ၶႃႈ။